ပုမ်ႇႁူဝ်ၼႆႉၵေႃႈ တႄႇမႃးတီႈၸၢႆးၼုမ်ႇဢွၼ်ႇၵေႃႉၼိုင်ႈ။ မၼ်းလႆႈၽၼ်ႁၢႆႉ ၵူႈၶိုၼ်းၵူႈၶမ်ႈၼႆလႄႈ မိူဝ်ႈမၼ်းတိုၼ်ႇမႃးၵေႃႈ မီးႁွႆးၸဵပ်း ၸပ်းတူဝ်မၼ်းဝႆႉယူႇတႃႇသေႇ ၸိူင်ႉၼၼ်ယဝ်ႉ။ မၼ်းၸၢႆးၵေႃႈ လႆႈပႅၵ်ႇပိူင်ႈၸႂ်ယူႇ မိူၼ်ၼၢင်းယိင်းၼၼ်ႉ ထုၵ်ႇၺႃးႁႅမ် ပဵၼ်သင်လႄႈမၼ်းၸဵပ်း မိူၼ်ၸိူင်ႉၼင်ႇၼၢင်းယိင်းၼၼ်ႉၸဵပ်း။ မိူဝ်ႈမၼ်းတိုၼ်ႇမႃးၵေႃႈ ႁွႆးၸဵပ်းၼၼ်ႉ မီးဝႆႉၸွမ်းတူဝ်မၼ်းယူႇတႃႇသေႇ လႄႈ မိူဝ်ႈမၼ်းတူၺ်းလူင်းၵႂႃႇတီႈႁွႆးၸဵပ်းၼၼ်ႉယဝ်ႉ မၼ်းၵေႃႈ ၵႅမ်တူၺ်းတီႈႁွႆးၸဵပ်းၼၼ်ႉ ယိၼ်းႁူႉဝႃႈၸဵပ်းၼႃႇလႄႈ ဢၼ်မၼ်းလႆႈၼွၼ်းၽၼ်ၼၼ်ႉၵေႃႈ ဢမ်ႇၸႂ်ႈဝႃႈၶိုၼ်းၼႆႉၵူၺ်း၊ မၼ်းလႆႈၼွၼ်းၽၼ်မႃး ၵူႈၶမ်ႈၵူႈၶိုၼ်းၼႆယူႇ။ မီးၼၢႆးထဝ်ႈၵေႃႉၼိုင်ႈ ဢဝ်မႆႉၸီႉသႂ်ႇတီႈၼၢင်းယိင်းဢွၼ်ႇၵေႃႉၼိုင်ႈၼၼ်ႉသေ လၢတ်ႈဝႃႈ ႁႂ်ႈၵိၼ်ၶဝ်ႈ ပေႃးဢမ်ႇၵိၼ်တေႁႅမ်ၼႆယူႇ။ ယိင်းဢွၼ်ႇၼၼ်ႉၵေႃႈ ယွၼ်ႉထုၵ်ႇၼၢႆးထဝ်ႈၼၼ်ႉႁႅမ်လႄႈ ၸင်ႇမီးႁွႆးၸမ်ႉႁွႆးၸဵပ်းၼႆယူႇ။ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၸၢႆးၼုမ်ႇၼၼ်ႉၵေႃႈ ၸင်ႇၽႅတ်းတိုၼ်ႇၶိုၼ်ႈမႃးသေ တူၺ်းႁွႆးၸဵပ်းတီႈၶႃတီႈၶႅၼ်မၼ်းၵေႃႈ ပေႃးၸမ်ႉပေႃးၸဵပ်းၵႂႃႇသဵင်ႈ။ မိူဝ်ႈၸၢႆးၼုမ်ႇၼၼ်ႉ ႁႅၼ်ၼႃႈၶိုၼ်ႈလႆႈႁၼ် ပေႃႈမုၼ်ပႃးၼိုင်ႈ မႃးၸိုၵ်းဝႆႉယူႇၽၢႆႇၼႃႈမၼ်းလႄႈ ပေႃႈမုၼ်ၼၼ်ႉၵေႃႈ မႃးလၢတ်ႈဝႃႈ ၽႂ်သၢင်ႈၵၢမ်ႇဝႆႉ ၽႂ်ႁဵတ်းသၢင်ႈဝုတ်ႉၵၢမ်ႇဝႆႉၸိူင်ႉႁိုဝ်ၵေႃႈ မၼ်းတေလႆႈၶၢမ်ႇၶိုၼ်းၸိူင်ႉၼၼ်ဢိူဝ်ႈ ၼႆလၢတ်ႈႁင်းၸၢႆးၼုမ်ႇၼၼ်ႉၸိူင်ႉၼၼ်ယူႇ။ ၸၢႆးၼုမ်ႇၵေႃႈ ၸင်ႇၶိုၼ်းထၢမ်တီႈပေႃႈမုၼ်ၼၼ်ႉဝႃႈ ပေႃႈမုၼ်ၶႂ်ႈမၢႆထိုင်ဢီႈသင်ၶႃႈ၊ ပွင်ႇၸိူင်ႉႁိုဝ်ၶႃႈ၊ ၶႃႈဢမ်ႇပွင်ႇၸႂ်ၼႆယူႇ။ ပေႃႈမုၼ်ၼၼ်ႉၵေႃႈ ၸင်ႇလၢတ်ႈၶိုၼ်းတီႈၸၢႆးၼုမ်ႇၼၼ်ႉဝႃႈ ဢွၵ်ႇၶၢဝ်းတၢင်းၵႂႃႇ တၢင်းတႃဝၼ်းဢွၵ်ႇလႄႈ ဢမ်ႇၸမ်ဢမ်ႇၵႆၼႆႉ မႂ်းၸၢႆးတေထူပ်းၶေႃႈတွပ်ႇၼၼ်ႉ တင်းသဵင်ႈတင်းမူတ်းယူႇၼႆယဝ်ႉ။ ဢၼ်ပဵၼ်ၸၢႆးၼုမ်ႇၼၼ်ႉၵေႃႈ ယင်းဢမ်ႇပႆႇပွင်ႇၸႂ်သေၵႃႈႁိုဝ် မၼ်းၵေႃႈယင်းတိုၵ်ႉဝူၼ်ႉၵႂၢင်ယူႇ။ ၵူၺ်းၵႃႈ လွင်ႈတၢင်းဢၼ်ပဵၼ်မႃးၼႆႉ ၼင်ႇႁိုဝ်မၼ်းတေႁၢႆၼၼ်ႉ မီးယူႇတၢင်းလဵဝ်ၵူၺ်း မၼ်းတေလႆႈၵႂႃႇၸွမ်းႁႃၼႆလႄႈ မၼ်းၵေႃႈဝူၼ်ႉဝႃႈ တေဢွၵ်ႇၵႂႃႇၸွမ်းႁႃၶေႃႈတွပ်ႇဢၼ်ပဵၼ်ၼၼ်ႉၼႆယဝ်ႉ။ မၼ်းၸၢႆးၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇတၢင်းတႃဝၼ်းဢွၵ်ႇ မိူၼ်ၸိူင်ႉၼင်ႇပေႃႈမုၼ်လၢတ်ႈမႃးၼၼ်ႉသေ တင်းဢၼ်ႁွႆးၸဵပ်းမၼ်း ဢၼ်မီးယူႇၸွမ်းတူဝ်ၸွမ်းၶိင်းမၼ်းၼၼ်ႉလႄႈ မၼ်းၵေႃႈယိူၼ်ႉၸႂ်ယိူၼ်ႉၶေႃးသေ သိုပ်ႇၶၢဝ်းတၢင်းၵႂႃႇယူႇႁဵတ်းၼၼ်တိၵ်းတိၵ်းယဝ်ႉ။ မၼ်းၸၢႆးၵေႃႈ လႆႈဢွၵ်ႇၶၢဝ်းတၢင်းမႃး လၢႆဝၼ်းလၢႆၶိုၼ်းယဝ်ႉလႄႈ ၵူၺ်းၵႃႈ ယင်းဢမ်ႇပႆႇႁၼ်သင် ယင်းဢမ်ႇပႆႇမီးလွင်ႈသင်ၼႆယူႇ။ ယၢမ်းၼင်ႇၼၼ် မၼ်းၸၢႆးလႆႈမႃးႁၼ် သုမ်ႉဢၼ်လင်ၼိုင်ႈလႄႈ တင်းမၼ်းၵေႃႈ ႁိူဝ်ႉမွႆႈၼႃႇၼၼ်ႉသေ မၼ်းၵေႃႈဝူၼ်ႉဝႃႈ တေလိုဝ်ႈသေတီႈၼႆႈ။ ၵူၺ်းၵႃႈ မၼ်းလႆႈငိၼ်းသဵင်ပႅၵ်ႇပႅၵ်ႇ ၵမ်းၼၼ်ႉ မၼ်းၸင်ႇလႆႈမႃးတူၺ်းတီႈႁူးၽႃၼၼ်ႉ မၼ်းၸင်ႇလႆႈႁၼ် ၽူႈယိင်းၵေႃႉၼိုင်ႈ ၼင်ႈႁႆႈယူႇတီႈၼႂ်းသုမ်ႉၼၼ်ႉၼႆယူႇ။ မၼ်းဝူၼ်ႉဝႃႈ မၼ်းဢမ်ႇမီးၽႂ်ၼႆလႄႈ ၵမ်းၼၼ်ႉ မၼ်းလႆႈႁၼ် ဢၼ်ၽူႈယိင်းၼၼ်ႉ ႁွင်ႉႁႆႈယူႇၼၼ်ႉ မၼ်းၵေႃႈဝူၼ်ႉၵႂၢင်ယူႇၵမ်းၼိုင်ႈ။ ၵမ်းၼၼ်ႉ မၼ်းၸၢႆးလႆႈငိၼ်းသဵင်ၽူႈယိင်းႁွင်ႉ ယွၼ်းတၢင်းၸွႆႈထႅမ်ယူႇလႄႈ မၼ်းၸၢႆးၵေႃႈ ၸင်ႇလႆႈၼႅတ်ႈၶဝ်ႈၵႂႃႇ ၼႂ်းသုမ်ႉၼၼ်ႉၵမ်းလဵဝ်။